မႂ်ႇသုင်ၶႃႈ မႂ်ႇသုင် ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ၵူႈၵေႃႉၼႆၶႃႈၼေႃႈ။ မိူဝ်ႈၼႆႉၵေႃႈ ဝၼ်းထီႉ 26 1 လိူၼ် ပီ 2023 မိူဝ်ႈၼႆႉၵေႃႈ ၶႃႈတေပႃးတႆးၵေႃႉၵူႈၵၼ်တူၺ်း ၸၢမ်ႇမၢၼ်ႇပုၼ်ႇတလီႇၵႃႇ ပွႆးၸႅၼ်ႇ 17 ၼႆၶႃႈၼေႃႈ။ မိူဝ်ႈၶမ်ႈဝႃးၼႆႉၵေႃႈ မီးလူင်းၶေႉၶဵင်ႇၵၼ်ယူႇ ႁႃႈၵူႈၶႃႈ။ မႃးတူၺ်းၵၼ်တီႈၵူႈထီႉၼိုင်ႈ ဢွၼ်တၢင်းၼႆၶႃႈၼေႃႈ။ မၢႆးၵေႃႈ သုမ်းပၼ်တွတ်ႉမုၼ်ႇၵၼ် 1-2၊ ဢွၵ်ႉဝူၵ်ႉၵေႃႈ ဢဝ်ပေႉ မူႇၶျၢင်ႇၵလႃႇပၢတ်ႉၵႂႃႇ 1-0၊ လီႇဝႃႇၵူႇသိၼ်ႇၵေႃႈ ဢဝ်ပေႉ မိူၼ်ၸိူင်ႉၼင်ႇ ဝူဝ်းၶူမ်းၼၼ်ႉၵႂႃႇ 2-0၊ ၾရၢႆးဝူၵ်ႉ လႄႈတင်း ၾရႅင်ႉၾိူတ်ႉၵေႃႈ မိူၼ်ၵၼ်ၵႂႃႇ 1-1၊ ဝူဝ်ႇတႃႇၾၢႆႇမႅၼ်ႉၵေႃႈ သုမ်းပၼ် မိူၼ်ၸိူင်ႉၼင်ႇ ယူႇၼီႇယၼ်ႇပႃႇလိၼ်ႇၵႂႃႇ 1-2 ၼႆၶႃႈဢေႃႈ။ မႃးတေႃႇၵၼ်တီႈ ၶၢမ်ႇမၢႆၸႅၼ်ႇတရၢင်းၽွင်ႈၼႆၶႃႈၼေႃႈ။ ထီႉၼိုင်ႈၼၼ်ႉၵေႃႈ ပဵၼ် ပၢႆႇယၢၼ်ႇမိဝ်းၼိၵ်ႉ မီးယူႇ 36 မၢႆ၊ ထီႉသွင်ၼၼ်ႉၵေႃႈ ပဵၼ် ယူႇၼီႇယၼ်ႇပႃႇလိၼ်ႇ မိူဝ်ႈၶမ်ႈဝႃး ပေႉမႃးၵေႃႈ မီးယူႇ 33 မၢႆ၊ ထီႉသၢမ်ၼၼ်ႉၵေႃႈ ပဵၼ် RB လၢႆႉၸိၵ်ႉ မီးယူႇ 32 မၢႆ၊ ထီႉသီႇၼၼ်ႉၵေႃႈ ပဵၼ် ၾရႅင်ႉၾိူတ်ႉ မီးယူႇ 31 မၢႆ။ မႃးတေႃႇၵၼ် ၼႂ်းသူၼ်းတူၵ်းၸၼ်ႉ သၢမ်ၸုမ်းၼၼ်ႉၽွင်ႈၼႆၶႃႈၼေႃႈ။ ထီႉ 16 ၼၼ်ႉၵေႃႈ ပဵၼ် ဝူဝ်းၶူမ်း မီးယူႇ 16 မၢႆ၊ ထီႉ 17 ၼၼ်ႉၵေႃႈ ပဵၼ် ႁႄႇထႃႇပႃႇလိၼ်ႇ မီးယူႇ 14 မၢႆ၊ ထီႉ 18 ၼၼ်ႉၵေႃႈ ပဵၼ် မိူၼ်ၸိူင်ႉၼင်ႇ သေႃးၵႄႇ 04 ၼႆၶႃႈၼေႃႈ မီးယူႇ ၵဝ်ႈမၢႆၶႃႈ။ မႃးတေႃႇၵၼ်တီႈ ၽူႈသၢင်ႈၵူဝ်းၽွင်ႈၼႆၶႃႈၼေႃႈ။ ၽူႈသၢင်ႈၵူဝ်းၵေႃႈ တိုၵ်ႉပဵၼ် ဢႅၼ်ႇၶုၼ်ၶူး ၶွင် RB လၢႆႉၸိၵ်ႉ သၢင်ႈၵႂႃႇယဝ်ႉ 12 ၵူဝ်းၶႃႈ။ ပွႆးၸႅၼ်ႇ 18 တေလူင်းၶေႉၶဵင်ႇၵၼ် ၼႂ်းဝၼ်းသဝ်ၼႃႈၼၼ်ႉၵေႃႈ တေမီး RB လၢႆႉၸိၵ်ႉ ၺႃးၵၼ်တင်း သတုၵ်ႉၵၢတ်ႉ၊ ၾရၢႆးဝူၵ်ႉၵေႃႈ တေၺႃးၵၼ်တင်း ဢွၵ်ႉဝူၵ်ႉ၊ ႁႄႇထႃႇပႃႇလိၼ်ႇၵေႃႈ တေၺႃးၵၼ်တင်း ယူႇၼီႇယၼ်ႇပႃႇလိၼ်ႇ၊ မၢႆး 05 ၵေႃႈ တေၺႃးၵၼ်တင်း ဝူဝ်းၶူမ်း၊ ႁွပ်ႉၾႅၼ်ႇႁၢမ်ႇၵေႃႈ တေၺႃးၵၼ်တင်း မူႇၶျၢင်ႇၵလႃႇပၢတ်ႉ၊ ဝူဝ်ႇတႃႇၾၢႆႇမႅၼ်ႉၵေႃႈ တေၺႃးၵၼ်တင်း ဝွၵ်ႉဝူၵ်ႉ၊ ပၢႆႇယၢၼ်ႇမိဝ်းၼိၵ်ႉၵေႃႈ တေၺႃးၵၼ်တင်း ၾရႅင်ႉၾိူတ်ႉ၊ သေႃးၵႄႇ 04 ၵေႃႈ တေၺႃးၵၼ်တင်း ၵူဝ်ႇလူၼ်း။ ဢၼ်ၼႆႉ ၵူႈပိၵ်ႉမႅၵ်ႉၼႆၶႃႈၼေႃႈ။ လီႇဝႃႇၵူႇသိၼ်ႇၵေႃႈ တေၺႃးၵၼ်တင်း တွတ်ႉမုၼ်ႇ ၼႆၶႃႈဢေႃႈ။ ဢေႃႈၶႃႈ တင်းသဵင်ႈတင်းမူတ်းၵေႃႈ မီးၸိူင်ႉၼင်ႇၼႆၶႃႈ။ သင်ၸိူဝ်ႉဝႃႈ တႆးၵေႃႉၶဝ် ၵျိူၵ်ႈတူၺ်း သူင်တူၺ်း လွင်ႈၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၼႆၵေႃႈ ယႃႇပေလိုမ်း ၵူတ်းလၢႆႉ လႄႈ ၵူတ်းတိတ်းတၢမ်းပၼ်ၶႃႈၽွင်ႈၼႆၶႃႈဢေႃႈ။ ၵမ်းလိုၼ်းသုတ်းၼႆႉၵေႃႈ ၶႃႈယွၼ်းသူးပၼ်ႁႂ်ႈ ၽူႈပၼ်ႁႅင်း ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆးၶႃႈ ယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်းၵၼ် ၵူႈၵေႃႉၵူႈၵူၼ်းသေၵမ်းၶႃႈ။ ၶႃႈ ၶၢဝ်ႇသၢၼ်မၢၵ်ႇၼင်ၽၢႆႇတႆး မႂ်ႇသုင်ၶႃႈ။